မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ မိူဝ်ႈၼႆႉ တူၵ်းၼႂ်းဝၼ်းထီႉ 3 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းသုၵ်းၼႃႇၼေႃႈ၊ ၶၢဝ်းယၢမ်း 9 မူင်း 45 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇၼႆႉ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸၢႆးၼုမ်ႇၵေႃႉၼိုင်ႈ ထုၵ်ႇယိုဝ်းတၢႆ တီႈဝဵင်းမူႇၸေႊ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းဢုပ်ႇဢူဝ်းငူပ်ႉငီႉၼႆႉၼေႃႈ NCA လႄႈ လူင်ပွင်ၸိုင်ႈၼႆႉ ၸတ်းႁဵတ်းပၢင်ၵုမ် ပွၵ်ႈၵမ်းႁႃႈ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈ ယိုဝ်းမၢၵ်ႇလူင် တူၵ်းၼႂ်းဝၢၼ်ႈ ၼႂ်းသူၼ်ၶဝ်ႈၵၢပ်ႇၵူၼ်းမိူင်း တပ်ႉသိုၵ်းၸိုင်ႈတႆး RCSS ၵႂႃႇၵူတ်ႇထတ်း သိမ်းပၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႆႉၼေႃႈ ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၼေႃႈ၊ သင်ဝႃႈထုၵ်ႇၸႂ် ၶလိပ်ႉဝီႇတီႇဢူဝ်ႇ ၶႃႈၸၢႆးၼုမ်ႇၵေႃႈ ဢွၼ်ၵၼ်ၵူတ်းတိတ်းတၢမ်းဝႆႉၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ၊ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႃႇ ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၵူႈၵေႃႉၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ၊ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ။ ၸၢႆးၼုမ်ႇၵေႃႉၼိုင်ႈ ထုၵ်ႇယိုဝ်းတၢႆ တီႈဝဵင်းမူႇၸေႊၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 7 2020 ၶႃႈ။ လိူၼ် 8 မႂ်ႇ 13 ၶမ်ႈ ပီတႆး 2114 ၼီႈ ယၢမ်းၵၢင်ၶမ်ႈ 9 မူင်းၼၼ်ႉၼႆႉ မီးၵူၼ်းၸၢႆးၼုမ်ႇၵေႃႉၼိုင်ႈ ထုၵ်ႇယိုဝ်းတၢႆ ႁိမ်းၶၢင်ႈတၢင်း ပွၵ်ႉၵွင်းမူးတူင်ႇၼႆႉၼေႃႈ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးၼၼ်ႉၼႃႇ မိူဝ်ႈဝႃးယၢမ်းၵၢင်ၶမ်ႈၼၼ်ႉ ၽူႈၸၢႆးၵေႃႉၼိုင်ႈ ဢႃႇယုမွၵ်ႈ 25 ပီ ဢၼ်တိုၵ်ႉႁေႃႈလူတ်ႉၶိူင်ႈ ၼိူဝ်သဵၼ်ႈတၢင်းဝၢၼ်ႈႁူဝ်ၼႃး ၽၢႆႇလင်ၵျွင်းမုၼ်ၸဝ်ႈႁူဝ်ၼႃး ပွၵ်ႉၵွင်းမူးတူင်ႇၼၼ်ႉၼႃႇ ထုၵ်ႇၵူၼ်းဢမ်ႇႁူႉၸၵ်းၸိုဝ်ႈ သွင်ၵေႃႉ ႁေႃႈလူတ်ႉၶိူင်ႈ ဢဝ်ၵွင်ႈလမ်းယိုဝ်းလႄႈ လႆႈလူႉသဵင်ႈတၢႆ ဢွင်ႈတီႈၼၼ်ႉၵမ်းလဵဝ်။ လူတ်ႉၶိူင်ႈၵေႃႈ လူမ်ႉတဵင်သႂ်ႇဝႆႉ တူဝ်တၢႆ ၸၢႆးၼုမ်ႇၵေႃႉၼၼ်ႉယူႇ ၼႆယဝ်ႉ။ ၸၢႆးၼုမ်ႇၵေႃႉၼၼ်ႉ တေႃႇထိုင်ယၢမ်းလဵဝ် ဢမ်ႇပႆႇႁူႉဝႃႈ ပဵၼ်လုၵ်ႈၽႂ်လၢင်းၽႂ် လႄႈ ပဵၼ်ၵူၼ်းယူႇပွၵ်ႉလႂ် ယွၼ်ႉပိူဝ်ႈ လွင်ႈတၢင်းသင်သေလႄႈ လႆႈထုၵ်ႇပိုတ်းယိုဝ်း ဢၼ်ဝႃႈၼၼ်ႉၼႃႇၵေႃႈ ဢမ်ႇပႆႇလႆႈႁူႉ ဝႃႈၼႆ။ ၸွမ်းၼင်ႇ ပလိၵ်ႈမၢၼ်ႈဝဵင်းမူႇၸေႊ ၵႂႃႇၵူတ်ႇထတ်းတူၺ်းယဝ်ႉၼၼ်ႉၼႃႇ ၸၢႆးၼုမ်ႇၵေႃႉၼၼ်ႉ ယွၼ်ႉပိူဝ်ႈထုၵ်ႇပိုတ်းယိုဝ်း လႄႈ မၢၵ်ႇၵွင်ႈတိူဝ်ႉၸပ်းၺႃး တီႈၶေႃးၽၢႆႇၶႂႃၼိုင်ႈၵမ်း၊ တီႈပဵမ်ႉၽၢႆႇၶႂႃၼိုင်ႈၵမ်း လႄႈ တီႈၵုမ်ႇၵူၼ်ႈၽၢႆႇၶႂႃၼိုင်ႈၵမ်းသေယဝ်ႉ ၸိူဝ်းၸွမ်းႁိမ်းၶပ်ႉတူဝ်ၸၢႆးၼုမ်ႇၵေႃႉၼၼ်ႉၵေႃႈ လႆႈထူပ်းႁၼ် ၶွၵ်ႇမၢၵ်ႇၵွင်ႈ မၢၵ်ႇၽၢင်း သႅၼ်း 9 mm သွင်လုၵ်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈတၢင်းၸိူဝ်းၼႆႉသေ ယူႇတီႈပလိၵ်ႈမၢၼ်ႈဝဵင်းမူႇၸေႊ တိုၵ်ႉၸွပ်ႇသွၵ်ႈႁႃတူၺ်း လွင်ႈတၢင်းမၼ်းလႄႈ ၵူၼ်းႁၢႆႉယူႇ ဝႃႈၼႆ။ ဝဵင်းမူႇၸေႊၼႆႉ ပဵၼ်ဝဵင်းဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းၶႄႇသေယဝ်ႉ မီးၸၢဝ်းၶိူဝ်းတင်းၼမ် ယူႇသဝ်းႁူမ်ႈၵၼ်ဝႆႉသေ ပဵၼ်ဝဵင်းဢၼ်ၵႆႉမီးမၢၵ်ႇတႅၵ်ႇ မီးလွင်ႈပိုတ်းယိုဝ်းၵၼ် ၶႃႈႁႅမ်ၵၼ်လႄႈ ၵူၼ်းၵိၼ်ယႃႈမဝ်းၵမ်ၵေႃႈၼမ်ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ယၢင်ႇမႃး ၶၢဝ်ႇၶွင်ဝႅပ်ႉသၢႆႉ တႆးတေႃႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းမိူင်း တီႈၸႄႈဝဵင်းမူႇၸေႊၼႆႉၼေႃႈ ထုၵ်ႇယိုဝ်းတၢႆၼႆႉၼေႃႈ ဢသၢၵ်ႈမွၵ်ႈ 25 ပီၶႃႈ။ ထုၵ်ႇယိုဝ်းၶဝ်ႈတီႈၶေႃးၽၢႆႇၶႂႃၼိုင်ႈၵမ်း ယဝ်ႉၵေႃႈ တီႈပဵမ်ႉၽၢႆႇၶႂႃထႅင်ႈၼိုင်ႈၵမ်း တီႈၵုမ်ႇၵူၼ်ႈၽၢႆႇၶႂႃထႅင်ႈၼိုင်ႈၵမ်းၼႆႉၼေႃႈ ၵေႃႈပဵၼ်ဢၼ်ဝႃႈ ၺႃးယိုဝ်းၶဝ်ႈသၢမ်ၵမ်းၼႆႉၼေႃႈ တီႈၶေႃး တီႈၶႃ လႄႈ တီႈပဵမ်ႉၼႆႉၼေႃႈ။ ဢၼ်ၼႆႉၵေႃႈ လႆႈလူႉသဵင်ႈတၢႆၵႂႃႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉ လွင်ႈႁူမ်ႇလူမ်ႈၼႆႉ ဢမ်ႇမီးၼႆႉၼေႃႈ။ ယဝ်ႉၵေႃႈ လွင်ႈလွတ်ႈၽေးၵေႃႈ မီးဢေႇမိူၼ်ၵၼ်ၶႃႈ ၵမ်ႈၼမ်ၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တေထုၵ်ႇယိုဝ်းတၢႆ ၶႃႈတၢႆ ပဵၼ်ဝႃႈလဵၼ်ႈၶႃႈ။ ႁၼ် တင်ႈတႄႇသိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးဢုပ်ႉပိူင်ႇဝၢၼ်ႈမိူင်းသၼ်လွႆၸိုင်ႈတႆးၶႃႈ မႃးပီယၢဝ်းၶၢဝ်းၶေႃႈႁိုင်ၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ။ ၵွပ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ မီးတင်းၼမ်ၼႆႉၼေႃႈ။ ၵူၼ်းႁၢႆႉၵူၼ်းၸူၼ်ၵေႃႈ မီးၼမ်ၶႃႈ။ ၵွပ်ႈၼၼ်လႄႈ ပေႃးပဵၼ်လွင်ႈၸိူင်ႉၼႆမႃးၼႆႉၼေႃႈ ၵၢၼ်ယိုဝ်းၵၼ်တၢႆၵေႃႈလီ ၸႃႉၵႂႃႇၸိူဝ်းၼႆႉၶႃႈ။ သိုၵ်းမၢၼ်ႈၶဝ်ၼႆႉၵေႃႈ ၺွပ်းလႆႈၵူၼ်းႁၢႆႉၽွင်ႈ ဢမ်ႇၺွပ်းလႆႈၽွင်ႈၼႆႉၼေႃႈ။ ႁဝ်းၶႃႈတေလႆႈႁၼ်ၵၼ်ယူႇၼႆႉၼေႃႈ မိူင်းၸိုင်ႈတႆးပွတ်းႁွင်ႇၵေႃႈလီ ပွတ်းၸၢၼ်းၵေႃႈလီၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸၢႆးၼုမ်ႇၵေႃႉၼိုင်ႈ ထုၵ်ႇယိုဝ်းတၢႆ တီႈဝဵင်းမူႇၸေႊၼႆႉၼေႃႈ။ ဝဵင်းမူႇၸေႊၼႆႉၵေႃႈ ပဵၼ်ဝဵင်းတီႈဢၼ် ဝဵင်းယႂ်ႇဝဵင်းလူင်တႄႉတႄႉၶႃႈ တိတ်းၸပ်းၵၼ်တင်းမိူင်းၶႄႇၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းၵေႃႈၼမ်ၼႆႉၼေႃႈ ၵူၼ်းၼမ်ၵူၼ်းၶိုၼ်ႈၶႃႈ ပဵၼ်ဝဵင်းဢၼ်ယႂ်ႇလူင်တႄႉတႄႉၼႆႉၼေႃႈ ဝဵင်းမူႇၸေႊၶႃႈ တိတ်းၸပ်းၵၼ်တင်းမိူင်းၶႄႇၼႆႉၼေႃႈ။ မိူင်း တေလႆႈဝႃႈပဵၼ်မိူင်းလူင်ၶွင်မိူင်းသၼ်လွႆၸိုင်ႈတႆးၶႃႈၵေႃႈဝႃႈလႆႈၼႆႉၼေႃႈ တင်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၸုမ်းဢုပ်ႇဢူဝ်းငူပ်ႉငီႉ NCA လႄႈ ၸုမ်းလူင်ပွင်ၸိုင်ႈ ၸတ်းႁဵတ်းပၢင်ၵုမ်ပွၵ်ႈၵမ်းႁႃႈ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 6 2020 ၶႃႈ လိူၼ် 8 မႂ်ႇ 13 ၶမ်ႈ ပီတႆး 2114 ၼီႈ ယၢမ်းဝၢႆးဝၼ်းၼၼ်ႉ ၸုမ်းဢုပ်ႇဢူဝ်းငူပ်ႉငီႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ ၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA လႄႈ ၸုမ်းဢုပ်ႇဢူဝ်းငူပ်ႉငီႉ လူင်ပွင်ၸိုင်ႈ ၸတ်းႁဵတ်းပၢင်ၵုမ်ပွၵ်ႈၵမ်းႁႃႈ တီႈႁူင်းႁေႃသုၼ်ၵၢင်လွင်ႈငမ်းယဵၼ် လွင်ႈထုၵ်ႇမေႃၽွၵ်ႈၵႂၢမ်းၼႂ်းၸိူဝ်ႉၸၢတ်ႈ NRPC တီႈဝဵင်းတႃႈၵုင်ႈ ဝႃႈၼႆ။ ပၢင်ၵုမ်ၼႆႉ မီးၽူႈတၢင်တူဝ် ၸုမ်းဢုပ်ႇဢူဝ်းငူပ်ႉငီႉ NCA၊ ၽူႈတၢင်တူဝ် သုၼ်ၵၢင်လွင်ႈငမ်းယဵၼ် လွင်ႈထုၵ်ႇမေႃၽွၵ်ႈၵႂၢမ်း ၼႂ်းၸိူဝ်ႉၸၢတ်ႈ NRPC၊ လူင်ပွင်ၸိုင်ႈ ဢိၵ်ႇတင်း ၽူႈတၢင်တူဝ် တပ်ႉသိုၵ်းမၢၼ်ႈ ၶိုၼ်ႈႁွတ်ႈသေ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 လႄႈ ၸုမ်းဢုပ်ႇဢူဝ်းငူပ်ႉငီႉ ၽၢႆႇလူင်ပွင်ၸိုင်ႈ ၶိုၼ်ႈႁွတ်ႈလႆႈ ပႅတ်ႇၵေႃႉ၊ ၽၢႆႇ NCA ၵေႃႈ ၶိုၼ်ႈႁွတ်ႈလႆႈ ပႅတ်ႇၵေႃႉ။ ၼွၵ်ႈလိူဝ်သေၼၼ်ႉတႄႉ လုၵ်ႉတီႈ ၼႂ်းမိူင်းႁူမ်ႈတုမ်သေၼႆႉၼေႃႈ ၶဝ်ႈႁူမ်ႈဢုပ်ႇဢူဝ်းၵႂႃႇ ဝႃႈၼႆ။ ၸဝ်ႈသိုၵ်းလူင်ၸၢႆးငိုၼ်း ႁူဝ်ၼႃႈၸုမ်းဢုပ်ႇဢူဝ်းငူပ်ႉငီႉ NCA လႄႈ ဢူးထုၼ်းထုၼ်းဢူး ၵႅမ်ႁူဝ်ပဝ်ႈ သုၼ်ၵၢင်လွင်ႈငမ်းယဵၼ် လွင်ႈထုၵ်ႇမေႃၽွၵ်ႈၵႂၢမ်း ၼႂ်းၸိူဝ်ႉၸၢတ်ႈ NRPC မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵုမ်လႄႈ လႆႈဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇလူၺ်ႈလွင်ႈ မူႇပိူင်လႆႈၶဝ်ႈလႆႈၸႂ် တႃႇၽေႃႇၼမ်ႉၼႄတူဝ် လိၵ်ႈႁူမ်ႈမၢႆ NCA၊ လွင်ႈတႃႇတေၽေႃႇၼမ်ႉၼႄတူဝ် ၶၵ်ႉၵၢၼ် ၵူႈၸၼ်ႉၸၼ်ႉ ဢၼ်တေၵႂႃႇတၢင်းၼႃႈ ဝၢႆးပီ 2020 သဵင်ႈ ငဝ်ႈငၢမ်ႇပိုၼ်ႉမူႇပိူင် ၶဝ်ႈလႆႈၸႂ် ဢိၵ်ႇၵူႈလွင်ႈလွင်ႈၼႆယဝ်ႉ။ ၼႂ်းပၢင်ၵုမ်ၼႆႉ ၸဝ်ႈသိုၵ်းလူင်ၸၢႆးငိုၼ်း မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ မိူဝ်ႈပၢင်ၵုမ်ပွၵ်ႈၵမ်းသီႇ ၸုမ်းဢုပ်ႇဢူဝ်းငူပ်ႉငီႉ သွင်ၽၢႆႇၼၼ်ႉ ၶေႃႈဢၼ်တူၵ်းလူင်းလႆႈၸႂ်ၵၼ်ၵေႃႈမီး၊ ၶေႃႈဢၼ်တိုၵ်ႉလူဝ်ႇဢုပ်ႇဢူဝ်းငူပ်ႉငီႉၵၼ်ၵေႃႈ ထႅင်ႈၵေႃႈမီးလႄႈ တေၶိုၼ်းဢုပ်ႇဢူဝ်းငူပ်ႉငီႉၵၼ်ၵႂႃႇထႅင်ႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ငဝ်ႈၶၢမ်ႇပိုၼ်ႉမူႇပိူင် ၾႅတ်ႇတရႄႇ ဢၼ်တေၶဵၼ်တႅမ်ႈသႂ်ႇၼႂ်းလိၵ်ႈႁူမ်ႈမၢႆ ၸၼ်ႉမိူင်းႁူမ်ႈတုမ် လွင်ႈတႃႇတေၸတ်းႁဵတ်းပၢင်ၵုမ်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇ ၼႂ်းၽွင်းယၢမ်းၸိူဝ်ႉမႅင်းၶူဝ်ႇဝိတ်ႉ 2019 တိတ်းၸပ်းၽႄႈလၢမ်း ၼႂ်းပၢင်ၵုမ် UPDC၊ ပၢင်ၵုမ် JICM ၸဵမ်ၸိူဝ်းၼႆႉ ပၢင်ၵုမ်ပွၵ်ႈၵမ်းသီႇ ၸုမ်းဢုပ်ႇဢူဝ်းငူပ်ႉငီႉ သွင်ၽၢႆႇၼၼ်ႉ လႆႈဢုပ်ႇဢူဝ်းငူပ်ႉငီႉ လႆႈၸႂ်ၵၼ်ဝႆႉယဝ်ႉလႄႈ ၵဵဝ်ႇၵပ်းလွင်ႈၼႆႉသေ တေၶိုၼ်းဢုပ်ႇဢူဝ်းငူပ်ႉငီႉၵၼ်ၵႂႃႇထႅင်ႈ ႁူဝ်ယွႆႈမၼ်းၼႆယဝ်ႉ။ ယင်းသိုပ်ႇလၢတ်ႈထႅင်ႈဝႃႈ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇၼႆႉ တေၸတ်းႁဵတ်းၼႂ်းၽွင်းယၢမ်းၸိူဝ်ႉမႅင်းၶူဝ်ႇဝိတ်ႉ 2019 တိတ်းၸပ်းၽႄႈလၢမ်းသေတႃႉ ၼင်ႇႁိုဝ် ၵူႈၽၢႆႇၽၢႆႇ တေပေႃးႁပ်ႉႁွင်းလႆႈၼၼ်ႉ လူဝ်ႇလႆႈၶတ်းၸႂ်ႁၢင်ႈႁႅၼ်း ႁႂ်ႈၵူႈမူႇၵူႈၸုမ်း ပေႃးတေၶဝ်ႈၶိုၼ်ႈႁွတ်ႈလႆႈ ဝႃႈၼႆ။ ပၢင်ၵုမ်ပွၵ်ႈၼႆႉ ပဵၼ်ပၢင်ၵုမ်လွင်ႈယႂ်ႇ တႃႇၶၵ်ႉၵၢၼ်ငမ်းယဵၼ်လႄႈ ၵူႈၵေႃႉၵေႃႈ ၶဝ်ႈၸႂ်ပႂ်ႉတူၺ်း ၶေႃႈတွပ်ႇပၢင်ၵုမ်ၼႆႉယူႇ။ ၼင်ႇႁိုဝ် ၶၵ်ႉၵၢၼ်ငမ်းယဵၼ် ပေႃးတေၵႂႃႇတၢင်းၼႃႈလႆႈလီ ဢိၵ်ႇၵူႈၽၢႆႇၽၢႆႇ ပေႃးတေမီးပုၼ်ႈၽွၼ်းလီၼၼ်ႉ ႁႂ်ႈဢွၼ်ၵၼ်ဢုပ်ႇဢူဝ်းငူပ်ႉငီႉၵႂႃႇ ဝႃႈၼႆ။ ပၢင်ၵုမ်ပွၵ်ႈၵမ်းႁႃႈ ၸုမ်းဢုပ်ႇဢူဝ်းငူပ်ႉငီႉ NCA လႄႈ ၸုမ်းဢုပ်ႇဢူဝ်းငူပ်ႉငီႉ လူင်ပွင်ၸိုင်ႈၼႆႉ တေၸတ်းႁဵတ်း မိူဝ်ႈဝၼ်းထီႉ 2 ၼႆႉၼေႃႈ ၵေႃႈမိူဝ်ႈဝႃးၼႆႉၼႆႉၼေႃႈ 2020 သေ ၸတ်းႁဵတ်းၵႂႃႇတေႃႇ ပေႃးထိုင်ဝၼ်းထီႉ 4 လိူၼ်ထူၼ်ႈ 7 2020 ၼႆယဝ်ႉၼႆႉၼေႃႈ။ ဢေႃႈၶႃႈ ပၢင်ၵုမ်ၵေႃႈ 2 3 4 ၵေႃႈ ၶဝ်ႈတင်း 3 ဝၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးယိင်းၼုမ်ႇ မႃးထတ်းသၢင်တူၺ်းၵေႃႈ လွင်ႈ NCA ၼႆႉၼေႃႈ တေဝႃႈလီၵေႃႈဝႃႈ ဢမ်ႇလီၵေႃႈဝႃႈ ၼႆႉၼေႃႈ ၵေႃႈဝႃႈ ပေႃးတေဝႃႈလီ ၼႂ်းၶၢဝ်းတၢင်း 5-6 ပီပူၼ်ႉမႃးၼႆႉ ၼႆႉၼေႃႈ ၵေႃႈဢမ်ႇပႆႇႁၼ်မီးသင်လီၶိုၼ်ႈမႃး သေၸိူဝ်ႉသေလွင်ႈ ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈၼႆႉၵေႃႈ တိုၵ်ႉလႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၵၼ်ဝႆႉယူႇ ၼႆႉၼေႃႈ။ ပေႃးတေဝႃႈဢမ်ႇလီၼႆၵေႃႈ ပႆႇၸၢင်ႈဝႃႈႁႃႉ ၵေႃႈဝႃႈ မၼ်းပႆႇထိုင်တီႈယွတ်ႈ ႁွတ်ႈထိုင်တီႈပၢႆ ၼႆႉၼေႃႈ။ ၵမ်းလိုၼ်းသုတ်းမႃး တႄႉဝူၼ်ႉဝႃႈ တေႁူႉ ၽွၼ်းလီၽွၼ်းၸႃႉမၼ်းယူႇ ၼႆႉၼေႃႈ ဝႃႈ NCA ၼႆႉ ပဵၼ်လွင်ႈလီႁႃႉ ဢမ်ႇလီ ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ် ႁဝ်းၶႃႈ တေၶိုင်ႈၵၢင်ႉ တတ်းသိၼ်လႄႈ ထတ်းထွင်ၵႂႃႇဝႃႈ မၼ်းဢမ်ႇလီၼႆၵေႃႈ ဝႃႈဢမ်ႇလႆႈ ၼႆႉၼေႃႈ။ ၵေႃႈဝႃႈ ဢမ်ႇပႆႇထိုင်တီႈယွတ်ႈ ႁွတ်ႈထိုင်တီႈပၢႆလႆႈ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး ၵူႈၵေႃႉၵူႈၵူၼ်း ၼႆႉၼေႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆၵေႃႈ ဢွၼ်ၵၼ်ပႂ်ႉတူၺ်းၵႂႃႇၶႃႈ ဝႃႈ NCA ၼၼ်ႉ တေပႃးပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ၵႂႃႇထိုင်တီႈယွတ်ႈ ႁွတ်ႈထိုင်တီႈပၢႆ ႁွတ်ႈထိုင်တီႈယင်းမၢႆ တီႈဢၼ်ႁဝ်းၶႃႈ ယၢၼ်ဢၢၼ်း ၶႂ်ႈလႆႈၶႂ်ႈပဵၼ်ၼေႃႈ ၶႂ်ႈလႆႈၶိုၼ်းဝၢၼ်ႈမိူင်းၽႂ်မၼ်းၼၼ်ႉ တေပဵၼ်မႃးလႆႈယူႇႁႃႉ ဢမ်ႇၼၼ် တေထုၵ်ႇတင်း လူင်ပွင်ၸိုင်ႈမၢၼ်ႈလႄႈ သိုၵ်းမၢၼ်ႈၶဝ် မႃးယွၵ်ႇလႅၼ်ၵဝ်း ႁႂ်ႈႁဝ်းလႆႈၵွင်ႉလႆႈမဝ်းၸွမ်းႁႃႉ ၼႆႉၼေႃႈ။ ဢၼ်ၼႆႉၵေႃႈ ပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ မၢၵ်ႇလူင်သိုၵ်းမၢၼ်ႈ တူၵ်းတီႈၼႂ်းဝၢၼ်ႈ ၼႂ်းသူၼ်ၶဝ်ႈၵၢပ်ႇၵူၼ်းမိူင်း လႄႈ တပ်ႉသိုၵ်းၸိုင်ႈတႆး RCSS ၵႂႃႇၵူတ်ႇထတ်းသိမ်းပၼ် ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ၼႃႈႁိူၼ်းလင်ၼိုင်ႈ ၵႂႃႇႁဵတ်းၵၢၼ်တီႈၼႂ်းသူၼ်ၶဝ်ႈၵၢပ်ႇ ဢၼ်မီးႁိမ်းဝၢၼ်ႈပၢင်ၵႅၼ် ဢိူင်ႇႁၢႆးၵုၺ် ၸႄႈဝဵင်းၵျွၵ်ႉမႄးသေ လႆႈထူပ်းႁၼ်မၢၵ်ႇလူင်သိုၵ်းမၢၼ်ႈ ဢၼ်ယိုဝ်းတူၵ်းဝႆႉ ဢမ်ႇတႅၵ်ႇလႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈၵူတ်ႇထတ်း ၽဵဝ်ႈသိမ်းပၼ်ယူႇယဝ်ႉ။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 13 ၶမ်ႈ ပီတႆး 2114 ၼီႈ ၵူၼ်းမိူင်းၼႂ်းၼႃႈႁိူၼ်းလင်ၼိုင်ႈ ဢဝ်လွင်ႈတၢင်းဢၼ်လႆႈထူပ်းႁၼ်မၢၵ်ႇလူင်သိုၵ်းမၢၼ်ႈ ဢၼ်ယိုဝ်းတူၵ်းဝႆႉတီႈၼႂ်းသူၼ်ၶဝ်ႈၵၢပ်ႇၼၼ်ႉ ၵႂႃႇပွင်ႇလႅင်းပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS သေ ၼင်ႇႁိုဝ်ၵူၼ်းမိူင်းတေလွတ်ႈၽေးၼၼ်ႉ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈၵႂႃႇၵူတ်ႇထတ်းသိမ်းပၼ် မၢၵ်ႇလူင် မိူဝ်ႈၼႆႉ ဝၼ်းထီႉ 3 လိူၼ်ထူၼ်ႈ 7 2020 ယူႇယဝ်ႉ။ ၽူႈမီးပုၼ်ႈၽွၼ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လၢတ်ႈၼႄဝႃႈ မၢၵ်ႇလူင်သိုၵ်းမၢၼ်ႈ ဢၼ်တူၵ်းတီႈၼႂ်းသူၼ်ၶဝ်ႈၵၢပ်ႇၵူၼ်းမိူင်းၼႆႉ ပဵၼ်မၢၵ်ႇ 60 mm ၼိုင်ႈလုၵ်ႈ။ မၢၵ်ႇလူင်ၼႆႉ တေပဵၼ် သိုၵ်းမၢၼ်ႈတင်ႈၸႂ်ယိုဝ်းသႂ်ႇၵူၼ်းမိူင်းၵူၺ်း ဢွင်ႈတီႈဢၼ်မီးသိုၵ်းၶဝ်ယူႇၼၼ်ႉၼႃႇ ၵႆဝၢၼ်ႈႁႅင်းဝႆႉ။ မၢၵ်ႇလူင်သိုၵ်းမၢၼ်ႈ ဢၼ်ယိုဝ်းၶဝ်ႈၵႂႃႇတီႈၼႂ်းဝၢၼ်ႈဢႅင်းၵီး ဢိူင်ႇပၢင်လေႃႉသေ ဢမ်ႇတႅၵ်ႇလုၵ်ႈၼိုင်ႈၼၼ်ႉၵေႃႈ သိုၵ်းႁဝ်းၵႂႃႇၵူတ်ႇထတ်းသိမ်းပၼ်ၵူၼ်းမိူင်းယဝ်ႉမိူၼ်ၵၼ် ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 2020 ၼၼ်ႉၼႃႇ သိုၵ်းမၢၼ်ႈယိုဝ်းမၢၵ်ႇလူင်ၵႂႃႇၵူႈႁူးၵူႈတၢင်းလႄႈ မၢၵ်ႇၵႂႃႇတူၵ်းတီႈၼႂ်းဝၢၼ်ႈဢႅင်းၵီးလုၵ်ႈၼိုင်ႈ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ လုင်းမွင်ႇၶႄႇ ထုၵ်ႇသိုၵ်းမၢၼ်ႈတဵၵ်းႁႂ်ႈသူင်ႇတၢင်းလႄႈ ပေႃႉထုပ်ႉမၼ်းၸၢႆးႁၢဝ်ႈႁႅင်း။ ပႃႈၼၢႆးသႂ်ၵေႃႈ ထုၵ်ႇသိုၵ်းမၢၼ်ႈတင်ႈၸႂ်ဢဝ်ၵွင်ႈယိုဝ်း တိူဝ်ႉၺႃးတီႈဢႅဝ်လႄႈ ၵႃႈဢမ်ႇလီသေ ဢၼ်ဢမ်ႇတၼ်းလႆႈသဵင်ႈသၢႆၸႂ်။ လုင်းသူႉ ၵူၼ်းမိူင်းဝၢၼ်ႈပၢင်ၵႅၼ်ၼႆႉၼေႃႈ ထုၵ်ႇသိုၵ်းမၢၼ်ႈယိုဝ်းတၢႆတီႈၼႂ်းဝၢၼ်ႈၵမ်းလဵဝ်ယူႇယဝ်ႉ။ သင်ဝႃႈၵူၼ်းမိူင်းႁဝ်းၵႂႃႇႁဵတ်းၵၢၼ် ဢမ်ႇၼၼ် ၵႂႃႇလႄႇလၢဝ်းလႄႈသင် ထူပ်းႁၼ်မၢၵ်ႇၵဝ်ႇမၢၵ်ႇၵူႈသႅၼ်းသႅၼ်းၼၼ်ႉ ယႃႇပေၵႂႃႇယိပ်းတိူဝ်ႉ ဢဝ်လဵၼ်ႈလႃးလႃးလႄႈ ၼင်ႇႁိုဝ်ၸဝ်ႈၵဝ်ႇပေႃးတေလွတ်ႈၽေးၼၼ်ႉ ဢဝ်လွင်ႈတၢင်းၵႂႃႇပွင်ႇလႅင်းပၼ် တီႈၽူႈမီးပုၼ်ႈၽွၼ်း ဢိူင်ႇ ဢမ်ႇၼၼ် ၾၢႆႇၵဵဝ်ႇၶွင်ႈၶဝ်လႆႈယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈ မိူၵ်ႈလိူင်ႇလိူင်ႇၸိူင်းၼႆႉၼေႃႈ။ ၽွင်းယၢမ်းတိုၵ်ႉပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ တင်ႈတႄႇဝၼ်းထီႉ 25 ထိုင်ဝၼ်းထီႉ 29 တီႈဝဵင်းၵျွၵ်ႉမႄးၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ ယိုဝ်းမၢၵ်ႇလူင်ၵႂႃႇၵူႈႁူးၵူႈတၢင်း ဢမ်ႇဝႃႈတေပဵၼ်ၼႂ်းဝၢၼ်ႈၼွၵ်ႈဝၢၼ်ႈ ၸၢၵ်ႈၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈမၢၵ်ႇလူင်ၵႂႃႇတူၵ်းဝႆႉယူႇၼႂ်းသူၼ်ၶဝ်ႈၵၢပ်ႇၼႆႉၼေႃႈ ပဵၼ်မၢၵ်ႇ 60 mm ၼႆႉၼေႃႈ ၵႂၢမ်းတႆးႁဝ်းႁွင်ႉၵၼ်ဝႃႈ မၢၵ်ႇႁၢင်ပႃၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈႁဝ်းၶႃႈဢမ်ႇႁၼ်ၼႆ ၵႂႃႇယဵပ်ႇၺႃး ၽႃႇၺႃးၵေႃႈလီၼႆႉၼေႃႈ ၸၢင်ႈတႅၵ်ႇသႂ်ႇႁဝ်းၶႃႈလႆႈႁႃႉ။ ဢၼ်ၼႆႉၵေႃႈ ယႃႇပေထၢင်ႇလဵၵ်ႉမၼ်းၼႆႉၼေႃႈ ဢမ်ႇဝႃႈတေပဵၼ်မၢၵ်ႇၵွင်ႈၵေႃႈလီ မၢၵ်ႇယႂ်ႇမၢၵ်ႇလဵၵ်ႉၵေႃႈလီၶႃႈ ယႃႇပေၵႂႃႇတိူဝ်ႉၵႂႃႇယႃႉမၼ်းလႃးလႃးၼႆႉၼေႃႈ။ ၵွပ်ႈဝႃႈ မၢၵ်ႇၵေႃႈပဵၼ်မၢၵ်ႇၼႆႉၼေႃႈ မၼ်းဢမ်ႇမိူၼ်မၢၵ်ႇမူင်ႈမၢၵ်ႇလၢင်းၼႆႉၼေႃႈ။ မၢၵ်ႇမူင်ႈမၢၵ်ႇလၢင်းတႄႉၵေႃႈ မၼ်းပဵၼ်တၢင်းၵိၼ်ၼႆႉၼေႃႈ ၵေႃႈဢမ်ႇပဵၼ်သင်ၶႃႈ။ ၵူၺ်းမၢၵ်ႇၵွင်ႈလႄႈ မၢၵ်ႇမိုဝ်ႉၸိုၼ်းယၢမ်းၼႆႉ ၵႂႃႇတိူဝ်ႉၵႂႃႇယႃႉမၼ်းဢမ်ႇလႆႈၼႆႉၼေႃႈ ၸၢင်ႈႁဵတ်းႁႂ်ႈႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇလႄႈ ၸၢင်ႈလႆႈလူႉႁၢႆတၢႆၵႂႃႇယွၼ်ႉမၼ်းၵေႃႈ ၸၢင်ႈပဵၼ်လႆႈၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈမိူၵ်ႈလိူင်ႇၼႆႉၼေႃႈ လိူင်ႇၸိုင် ၶဝ်ႈမႃးယႃႉမႃးၵဝ်းၼႆႉၼေႃႈ ၼႂ်းမိူင်းၽႅၼ်ႇသၼ်လွႆ ၸိုင်ႈတႆးႁဝ်းၶႃႈ မႃးပီယၢဝ်းၶၢဝ်းၵေႃႈႁိုင်ၼႆႉၼေႃႈ ၶၢဝ်းတၢင်းႁိုင်တႄႉတႄႉၶႃႈ။ ႁႃးတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉယူႇတိုၵ်ႉမီးဝႆႉယူႇ ၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ဢမ်ႇပႆႇၵႂႃႇတၢင်းလႂ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ လီဢွၼ်ၵၼ်ပွင်ႇၸႂ်လႄႈ ဢွၼ်ၵၼ်မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်ၼႆႉၼေႃႈ။ ႁဝ်းၶႃႈ ၸွႆႈၵၼ်ႁဵတ်းၵေႃႉလၢႆးလၢႆး ၵေႃႉပၢႆးပၢႆး ႁဝ်းၶႃႈတေပႂ်ႉတပ်ႉသိုၵ်းလၢႆၵူၺ်းၼႆၵေႃႈ ဢမ်ႇပဵၼ်လႆႈၶႃႈ။ တပ်ႉသိုၵ်းတေပႂ်ႉၵူၼ်းမိူင်းလၢႆလၢႆၼႆၵေႃႈ ဢမ်ႇပဵၼ်လႆႈၼႆႉၼေႃႈ။ ႁဝ်းၶႃႈလူဝ်ႇလႆႈၸွႆႈၵၼ်ၼႆႉ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇဝၢဝ်း ၸွႆႈၵၼ်ဢဝ်ၸွင်ႇလႆႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈ လူဝ်ႇလႆႈမေႃႁၵ်ႉၵၼ်လႄႈ လူဝ်ႇလႆႈမေႃၽွမ်ႉႁူမ်ႈၵၼ် ယဝ်ႉၵေႃႈ လူဝ်ႇလႆႈမေႃၸွႆႈထႅမ်ၵၼ်ၼႆႉၼေႃႈ။ ၼင်ႇႁဝ်းၶႃႈ ပေႃးတေလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈၶတ်းၸႂ်တႄႉတႄႉဝႃႈဝႃႈၶႃႈ။ သင်ဝႃႈဢမ်ႇၶတ်းၸႂ် ဢမ်ႇၽွမ်ႉႁူမ်ႈၵၼ်လႄႈ ဢမ်ႇၸွႆႈထႅမ်ၵၼ်ၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၢႆးလိုၼ်းမႃး ၸၢင်ႈတေၵႂႃႇတူၵ်းယူႇၼႂ်းမိုဝ်း သိုၵ်းမၢၼ်ႈၵမ်ႇလမ်ႇသႃႇၶဝ်ၵေႃႈ ပဵၼ်လႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ် ဝၼ်းမိူဝ်ႈၼႆႉၼႆႉၼေႃႈ ဝၼ်းမိူဝ်းၼႃႈမႃးၼႆႉၼေႃႈ ႁဝ်းၶႃႈၵေႃႈ တေပဵၼ်ၵူၼ်းဢမ်ႇမီးဝၢၼ်ႈဢမ်ႇမီးမိူင်း ပၢႆႈၵႂႃႇမိူင်းၼၼ်ႉ ပၢႆႈမႃးမိူင်းၼႆႉၼႆႉၼေႃႈ မိူၼ်ၼင်ႇ ႁဝ်းၶႃႈလႆႈႁၼ်ယူႇ ယၢမ်းလဵဝ်ၼႆႉၼေႃႈ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်း ရူဝ်ႇႁိၼ်ႇၵျႃႇၶဝ်ၼႆႉၼေႃႈ ယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ ပၢႆႈၵႂႃႇဝႆႉယူႇ မီးဝႆႉတီႈမိူင်းဘင်ႇၵလႃးတဵတ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈႁဝ်းၶႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ် ဢမ်ႇဝႃႈတေပဵၼ် တပ်ႉသိုၵ်းၵေႃႈလီ ၵူၼ်းမိူင်းၵေႃႈလီၼႆႉၼေႃႈ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈလီၶႃႈ။ သင်ႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႄႈ ဢမ်ႇၸွႆႈထႅမ်ၵၼ်ၼႆႉၼေႃႈ ယူႇၵဝ်ယူႇမႂ်း ၵျႃႉၵဝ်ၵျႃႉမႂ်းၼႆႉၼေႃႈ ၵဝ်ၵျႃႉမႂ်းၵျႃႉၼႆႉၼေႃႈ မိူၼ်ၼင်ႇ မိူဝ်ႈၵွၼ်ႇပူၼ်ႉမႃးၼၼ်ႉ ႁဝ်းၶႃႈၼႆႉၵေႃႈ တေယူႇၵႂႃႇၸိူင်ႉၼႆၵူၺ်းယဝ်ႉၼႆႉၶႃႈၼႆႉၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈပွင်ႇၸႂ် ႁင်းၽႂ်ႁင်းမၼ်းလႆႈယဝ်ႉၼႆႉၼေႃႈ။ ဢေႃႈၶႃႈ ၼၼ်ႉၼႃႇ ၶမ်ႈၶိုၼ်းၼႆႉၼႆႉၼေႃႈ ၶႃႈၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈပၼ်ႁႅင်း ၶႃႈၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၼႆႉၼေႃႈ ယဝ်ႉတူဝ်ႈလီငၢမ်းၶႃႈ။ မႂ်ႇသုင်ၶႃႈ။